မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 23 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ သင်ႇၶၸဝ်ႈလႄႈ ၼၢင်းယိင်းၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးၼၢင်းယိင်းတိူင်ႇလၢတ်ႈႁေၵေႃႈ သင်ႇၶၸဝ်ႈၼႆႉ ထိုင်တီႈပေႃးလႆႈထၢၵ်ႈလူင်းၵျွင်း။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 39 ပီ ပဵၼ်ၵူၼ်းတီႈၸႄႈတွၼ်ႈသုၽၼ်းပူႇရီႇၶႃႈ။ မၼ်းၼၢင်းၼႆႉၵေႃႈ လႆႈတိူင်ႇလၢတ်ႈတီႈၾၢႆႇၽွင်းငမ်းဝႃႈ လႆႈဢုပ်ႇဢူဝ်းလႄႈ မီးလွင်ႈမိုတ်ႈၵိုဝ်းၸမ်ၸႂ်ၵၼ်တင်း ၸဝ်ႈၵွၼ်းဝတ်ႉၸဝ်ႈၼိုင်ႈ မႃးႁိုင် ၸဵမ်မိူဝ်ႈပီ 2561 မိူဝ်ႈလဵဝ်ၵေႃႈပဵၼ်ပီ 69 ၶၢဝ်းတၢင်းၵေႃႈႁိုင်ၸမ် 10 ပီ ႁဵတ်းၸိူင်ႉၼႆၼေႃႈ။ ၼၢင်းယိင်းၵေႃႉၼႆႉၶႃႈ လႆႈႁဵတ်းပဵၼ်ၽိုၼ်လိၵ်ႈႁေၵေႃႈ ဢဝ်တင်းသၢၵ်ႈသေႇလၵ်းထၢၼ် ဢမ်ႇဝႃႈတေပဵၼ်ၶႅပ်းႁၢင်ႈ ၶလိပ်ႉသဵင် ၶလိပ်ႉဝီႇတီႇဢူဝ်ႇၼႆႉ တၢင်ႇယိုၼ်ႈထိုင်တီႈၽူႈယႂ်ႇၵူၼ်းလူင်ၶဝ် ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉၶႃႈ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝတ်ႉၵျွင်းတီႈၼၼ်ႈၼၼ်ႉၶႃႈ။ ၵူၺ်းႁူပ်ႉထူပ်းႁၼ် ၸဝ်ႈၸၢင်းၸဝ်ႈသၢင်ႇ လႄႈ ၵူၼ်းဝၢၼ်ႈဢၼ်မႃးၸွႆႈၵၢၼ်ၸွႆႈငၢၼ်းတီႈၼႂ်းဝတ်ႉၵူၺ်း ႁဵတ်းၸိူင်ႉၼႆဢေႃႈ။ ဢၼ်ပဵၼ်ၸဝ်ႈၵွၼ်းဝတ်ႉတႄႉၵေႃႈ ဢမ်ႇယူႇဝတ်ႉၶႃႈ။ တိတ်းတေႃႇၵပ်းသိုပ်ႇၵေႃႈ ဢမ်ႇလႆႈၼႆဢေႃႈ။ လွင်ႈၼႆႉ ၵူၼ်းဝၢၼ်ႈမၢင်ၸိူဝ်းတႄႉၵေႃႈ ယုမ်ႇဝႃႈပဵၼ်လွင်ႈတႄႉ မၢင်ၸိူဝ်းတႄႉၵေႃႈ ဢမ်ႇယုမ်ႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၽူႈယႂ်ႇၵူၼ်းလူင်ၶဝ်ၼႆႉၵေႃႈ လႆႈတိတ်းတေႃႇၵပ်းသိုပ်ႇလၢႆပႃႈလၢႆၾၢႆႇသေၵေႃႈ လႆႈမီးၶေႃႈၵႂၢမ်းသင်ႇႁႂ်ႈၸဝ်ႈၵွၼ်းဝတ်ႉပႃးၼႆႉၼႆႉ ထၢၵ်ႈလူင်းၵျွင်း လႄႈ မီးၶၢဝ်ႇငၢဝ်းၶိုပ်ႈၼႃႈဢွၵ်ႇမႃးထႅင်ႈဝႃႈ မၼ်းၸဝ်ႈၼၼ်ႉၼႆႉၵေႃႈ လႆႈထၢၵ်ႈလူင်းၵျွင်းယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ တၢင်ႇဝႆႉၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈဝႃႈ ဢူဝ်း ၼၢင်းယိင်းၼႆႉ ၵဝ်းၸဝ်ႈၵွၼ်းဝတ်ႉ ထိုင်တီႈပေႃးလႆႈလူင်းၵျွင်းၼႆဝႃႈ။ မၢင်ၸိူဝ်းၵေႃႈဝႃႈ မၼ်းယူႇတီႈၸဝ်ႈၵွၼ်းဝတ်ႉၵူၺ်းဢေႃႈၼႆ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ဝႃႈ တၢင်းၽိတ်းၼႆႉ မၼ်းယူႇတီႈၽႂ် မၼ်းမီးတီႈၽႂ်ၶႃႈၼေႃႈ။ လွင်ႈၼႆႉ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ သတႃးလိင်ႉ ၼႆၶႃႈဢေႃႈ။ သတႃးလိင်ႉၼႆႉ ပဵၼ်လုၵ်ႈၸုမ်းၵၢၼ်ပၢႆးမၢၵ်ႈမီးဢၼ်ၼိုင်ႈ ၼႂ်းၶွမ်ႇပၼီႇ သပဵတ်ႉဢႅၵ်ႉ ဢၼ်သထေးလူင် ဢီႇလွၼ်ႇ မၢၵ်ႉ ပဵၼ်ၸဝ်ႈၶွင်သေ မိူဝ်ႈလဵဝ်ၶၢႆပၼ် ၸႂ်ႉပဵၼ်တၢင်းၵၢၼ် 40 မိူင်းပၢႆ။ သတႃးလိင်ႉ ၸႂ်ႉၵၢၼ်ငၢႆႈ ၵႄႈပၼ်ႁႃ ၶၢတ်ႇဢိၼ်ႇထႃႇၼႅတ်ႉၼၼ်ႉသေ ၵူၼ်းဝၢၼ်ႈၵူၼ်းမိူင်း ၼႂ်းမိူင်းႁူမ်ႈတုမ်မၢၼ်ႈ ၸင်ႇဢွၼ်ၵၼ်မႃးၸႂ်ႉ သတႃးလိင်ႉၼႆႉ တင်းၼမ်တင်းလၢႆ။ ယွၼ်ႉသင်လႄႈဝႃႈ ၵူၼ်းမိူင်းၶၢတ်ႇဢိၼ်ႇထႃႇၼႅတ်ႉၸႂ်ႉလႃႇ ပေႃးဝႃႈၼႆၸိုင်ၼႆ ၸွမ်းၼင်ႇၶေႃႈမုၼ်းၸုမ်း ANA မျၢၼ်ႇမႃႇၶဝ် ဢွၵ်ႇဝႆႉၼၼ်ႉ ဝၢႆးသေသိုၵ်းမၢၼ်ႈ ယိုတ်းဢႃႇၼႃႇလူင်ပွင်ၸိုင်ႈ မိူင်းႁူမ်ႈတုမ်မႃး တႄႇပီ 2021 တေႃႇထိုင်ယၢမ်းလဵဝ် ၶဝ်သင်ႇပိၵ်ႉလႅင်းၾူၼ်း လႄႈ ဢိၼ်ႇထႃႇၼႅတ်ႉၵႂႃႇယဝ်ႉ ဢမ်ႇယွမ်းမွၵ်ႈ 550 ပၢႆ။ မၢင်ပွၵ်ႈပိၵ်ႉတင်းမိူင်း မၢင်ပွၵ်ႈပိၵ်ႉပဵၼ်ဝဵင်း မၢင်ပွၵ်ႈပိၵ်ႉတင်းဝၼ်းတင်းၶိုၼ်း လၢႆဝၼ်းထပ်းၵၼ်လႄႈ ဢၼ်ၵႆႉပဵၼ်ၼႆႉ ပိၵ်ႉတတ်းၵၢင်ၶိုၼ်း ၸိူဝ်းၼႆႉ ႁဵတ်းၼႆဢေႃႈ။ ၵူဝ်ႇၵူဝ်ႇသေႃး ၽူႈၵုမ်းထတ်းလိၵ်ႈၵေႃႇသိုဝ်ႇၶၢဝ်ႇ TLT လၢတ်ႈဝႃႈ ၸွမ်းၶွပ်ႇလႅၼ်လိၼ်လႄႈ သိုဝ်ႇၶၢဝ်ႇၵူၼ်းမိူင်း ဢၼ်လႆႈၽၢတ်ႇယၢၼ်တီႈယူႇသဝ်း မွၵ်ႈ 20 ၵေႃႉၶၢဝ်ႇၼေႃႈ ၸႂ်ႉတိုဝ်း သတႃးလိင်ႉသေၵေႃႈ ပိုၼ်ၽႄႈၶၢဝ်ႇ လႆႈပိုၼ်ၽၢဝ်ႇၶၢဝ်ႇငၢဝ်းၼႆယဝ်ႉၶႃႈ။ ၵႃႈပူၼ်ႉမႃး မိူင်းထႆးၺွပ်းလႆႈၶိူင်ႈ သတႃးလိင်ႉ ဢၼ်တေႃႉသူင်ႇလတ်းၶၢမ်ႈမိူင်းထႆး ၸမ် 200 ၸုမ်ႇ ၵူတ်ႇထတ်းႁူႉဝႃႈ ၼႂ်းၼၼ်ႉၵမ်ႈၼမ် ၽူႈႁပ်ႉတီႈပၢႆတၢင်း ပဵၼ်ၸုမ်းႁဵတ်းၵၢၼ် ယွၵ်ႇလႅၼ်တၢင်းသၢႆႇပႃႇ ဢၼ်ၵမ်ႈၼမ် မီးဝႆႉၼႂ်းမိူင်းႁူမ်ႈတုမ် မိူင်းၵမ်ႇပူးၶျႃး မိူင်းလၢဝ်း လႄႈ ၵူၼ်းၶိူဝ်းၶႄႇၵေႃႈ ၵဵဝ်ႇၶွင်ႈၸွမ်း ယွၼ်ႉမၼ်းၸႂ်ႉငၢႆႈ ၶႂ်ႈလမ်း ၶေႃႈမုၼ်းမၼ်းသမ်ႉယၢပ်ႇ ဝႃႈၼႆ။ ၽူႈၼမ်းၼႂ်း IEC ၵေႃႈလၢတ်ႈဝႃႈ သတႃးလိင်ႉ ပဵၼ်ၶိူင်ႈမိုဝ်းလမ်ႇလွင်ႈ တႃႇၵၢၼ်ၸွႆႈထႅမ်ၵူၼ်းမိူင်း လႄႈ ၵၢၼ်ၵပ်းသိုပ်ႇၵပ်းသၢၼ် ၵၢၼ်ၼႂ်းမိူင်း ၵၢၼ်ႁဵၼ်းၵၢၼ်သွၼ် ၸိူဝ်းၼႆႉ ဝႃႈၸိူင်ႉၼႆ။ ၵမ်ႈၽွင်ႈဝႃႈ ဢၼ်ပိၵ်ႉ သတႃးလိင်ႉၼႆႉ ပဵၼ်လူင်ပွင်ၸိုင်ႈသိုၵ်းမၢၼ်ႈ ဢၢင်ႈဝႃႈ တႃႇၽဵဝ်ႈမူၺ်ႉၸုမ်းၸႃႇၽႅၼ်ႇ လႄႈ လွင်ႈယွၵ်ႇလႅၼ်ၵိၼ်လၢႆၵၼ် တၢင်းဢိၼ်ႇထႃႇၼႅတ်ႉ တၢင်းၾူၼ်းၼႆသေၵေႃႈ ပိၵ်ႉလႅင်းဢိၼ်ႇထႃႇၼႅတ်ႉ လႃႇပွမ်ႇ သတႃးလိင်ႉ ၼႆၵေႃႈမီး။ ၵဵဝ်ႇၵပ်းလူၺ်ႈလွင်ႈပိၵ်ႉ သတႃးလိင်ႉၼႆႉသေ ၸုမ်းတူင်ႇဝူင်းၵူၼ်း ၵူၼ်းမိူင်း 255 ၸုမ်း တီႈၼႂ်းမိူင်းႁူမ်ႈတုမ် ႁူမ်ႈၵၼ်ဢွၵ်ႇၶေႃႈပိုၼ်ၽၢဝ်ႇဝႃႈ လွင်ႈၼႆႉႁဵတ်းႁႂ်ႈၵူၼ်းမိူင်း ႁူင်းႁဵၼ်း ႁူင်းယႃ လႄႈ ၸုမ်းပရႁိတ လႆႈႁပ်ႉၽွၼ်းယွၼ်ႈႁႅင်းၼႃႇလႄႈ သတႃးလိင်ႉ ဢၼ်ၸႂ်ႉၵၢၼ်ယူႇၼႂ်းမိူင်းယၢင်းလႅင်ၼႆႉ ပဵၼ် IEC ၵေႃႉဢွၵ်ႇငိုၼ်းၸၢႆႇပၼ်လၢႆးလိူၼ် ႁူမ်ႈၵၼ်တေတူၵ်းယူႇမွၵ်ႈ 7,000 ထိုင် 10,000 ဝၢတ်ႇ။ ၶေႃႈပိုၼ်ၽၢဝ်ႇဢၼ်ၸုမ်းတူင်ႇဝူင်းၵူၼ်း ၵူၼ်းမိူင်း CSOs ႁူမ်ႈၵၼ်သေ ဢွၵ်ႇမိူဝ်ႈဝၼ်းထီႉ 17 လိူၼ်ထူၼ်ႈ 7 ပီ 2026 လၢတ်ႈဝႃႈ ပၼ်ႁႅင်းလွင်ႈဢၼ်ၵူႈမိူင်းမိူင်း ႁူမ်ႈမိုဝ်းၵၼ်တႃႇၸတ်းၵၢၼ်ၸုမ်းယွၵ်ႇလႅၼ်ၵိၼ်လၢႆပိူၼ်ႈၶၢမ်ႈမိူင်းတဵမ်တီႈ ၵူၺ်းၵႃႈတုၵ်းယွၼ်းဝႃႈ ဢမ်ႇထုၵ်ႇလီပိၵ်ႉ ဢမ်ႇပၼ်ၵူၼ်းမိူင်းၸႂ်ႉဢိၼ်ႇထႃႇၼႅတ်ႉ သတႃးလိင်ႉ တင်းမူတ်းၼႂ်းဝူင်းၵႂၢင်ႈ ၵူၺ်းၵႃႈႁႂ်ႈမၵ်းမၼ်ႈပဝ်ႉမၢႆ ႁႃတီႉၺွပ်းၼႂ်းပိုၼ်ႉတီႈ ဢမ်ႇၼၼ် ၶိူင်ႈၸႂ်ႉတိုဝ်း ၸိူဝ်းဢၼ်ၵဵဝ်ႇၶွင်ႈၸွမ်းၸုမ်းယွၵ်ႇလႅၼ်ၵိၼ်လၢႆပိူၼ်ႈၼၼ်ႉၵူၺ်း ဝႃႈၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၾၢႆႇၶၢဝ်ႇသၢၼ်ဢိၼ်ႇထႃႇၼႅတ်ႉမိူင်းမၢၼ်ႈၼေႃႈ MIP ၶႃႈၵေႃႈလၢတ်ႈဝႃႈ ပေႃးၸုမ်းၸႃးၽႅၼ်ႉၶႂ်ႈၸႂ်ႉသဵၼ်ႈတၢင်းၵပ်းသိုပ်ႇၵပ်းသၢၼ်ၼႆ ၶဝ်တေႁႃတၢင်ႇလၢႆးမႃးၸႂ်ႉတႅၼ်း သတႃးလိင်ႉ လႆႈထႅင်ႈယူႇ။ ၵူၺ်းၵႃႈ ၵူၼ်းမိူင်းၼႂ်းပိုၼ်ႉတီႈ ဢၼ်လူင်ပွင်ၸိုင်ႈသိုၵ်းမၢၼ်ႈတတ်းပႅတ်ႈ သဵၼ်ႈတၢင်းၵပ်းသိုပ်ႇၵပ်းသၢၼ်ၼႆႉ ၶဝ်ဢမ်ႇမီးတၢင်းလိူၵ်ႈတၢင်ႇဢၼ်သေပိူင်လႄႈ ထူပ်းပၼ်ႁႃတႃႇၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းတင်းၼမ် ဝႃႈၸိူင်ႉၼႆ။ ၸွမ်းၼင်ႇၶေႃႈမုၼ်းၽိုၼ်တၢမ်းငဝ်းလၢႆးၼၼ်ႉသေ မိူဝ်ႈလဵဝ်ၼႂ်းမိူင်းႁူမ်ႈတုမ်မၢၼ်ႈ 330 ၸႄႈဝဵင်းၼၼ်ႉ မွၵ်ႈ 80 ၸႄႈဝဵင်း ဢမ်ႇမီးဢိၼ်ႇထႃႇၼႅတ်ႉလႄႈ လႅင်းၾူၼ်း ႁဵတ်းႁႂ်ႈၵူၼ်းမိူင်းမွၵ်ႈ 13 လၢၼ်ႉပၢႆ လႆႈပိုင်ႈဢိင် ဢိၼ်ႇထႃႇၼႅတ်ႉ လႃႇပွမ်ႇ သတႃးလိင်ႉ ပဵၼ်လၵ်းယူႇယဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈပိၵ်ႉ သတႃးလိင်ႉၵေႃႈ တိုၼ်းတုမ်ႉတိူဝ်ႉၵၢၼ်တေႃႉသူင်ႇၵူၼ်းပဵၼ်ၶိုၵ်ႉၶၵ်ႉ ၵၢၼ်ပၼ်ၶေႃႈၼႄႉၼမ်းလႄႈ လွင်ႈယူတ်းယႃပၢႆးယူႇလီ ၶိူင်ႈပၼ်ၾၢင်ႉၽေးၵၢၼ်ပွႆႇမၢၵ်ႇၼိူဝ်ၵၢင်ႁၢဝ် ႁူမ်ႈတင်းလွင်ႈၸုမ်းပရႁိတ ပၼ်တၢင်းၸွႆႈထႅမ်ၵူၼ်းထူပ်းၽေးလႄႈ တုမ်ႉတိူဝ်ႉၵၢၼ်ႁဵၼ်းၵၢၼ်သွၼ် ၸိူဝ်းၼႆႉတင်းမူတ်း။ ၵမ်ႈၽွင်ႈၵေႃႈ သမ်ႉဝႃႈ ဢၼ်သင်ႇပိၵ်ႉလႅင်း သတႃးလိင်ႉ ၼႂ်းမိူင်းႁူမ်ႈတုမ်ၼႆႉ ဢမ်ႇၸႂ်ႈလူင်ပွင်ၸိုင်ႈမၢၼ်ႈၵေႃႉသင်ႇၵမ်းသိုဝ်ႈ၊ ၵူၺ်းၵႃႈဝႃႈ ပဵၼ် SpaceX ၵေႃႉပိၵ်ႉ မၵ်းတတ်းလူၺ်ႈလွင်ႈတၢင်းလၢႆလၢႆပိူင် မိူၼ်ၸိူင်ႉၼင်ႇ ယွၼ်ႉမိူင်းႁူမ်ႈတုမ်မၢၼ်ႈ ဢမ်ႇပႆႇလႆႈလူင်းသၢႆမၢႆ ပႆႇလႆႈၶႂၢင်ႉတႃႇၸႂ်ႉ သတႃးလိင်ႉ ပဵၼ်တၢင်းၵၢၼ်၊ ဢၼ်ၸႂ်ႉၵၼ်ယူႇၼႆႉ ပဵၼ်ဢၼ်သိုဝ်ႉၼွၵ်ႈမိူင်း လူင်းသဵၼ်ႈသၢႆမၢႆဝႃႈ တႃႇၸႂ်ႉၼႂ်းမိူင်းဢၼ်သိုဝ်ႉၼၼ်ႉသေ ဢဝ်ၶၢမ်ႈမိူင်းမႃးၸႂ်ႉတီႈမိူင်းႁူမ်ႈတုမ်မၢၼ်ႈ ၸိူင်ႉၼၼ်ၵူၺ်း။ ပၵ်းပိူင်မႂ်ႇၶဝ်ဢွၵ်ႇမႃးဝႃႈ ၶိူင်ႈသတႃးလိင်ႉ ဢၼ်ၸႂ်ႉၼွၵ်ႈမိူင်း ဢၼ်လူင်းသဵၼ်ႈသၢႆမၢႆဝႆႉ ႁိုင်ပူၼ်ႉ 30 ဝၼ်းၼၼ်ႉ သင်ဢမ်ႇလႅၵ်ႈလၢႆႈပၼ်ၶေႃႈမုၼ်း ဢမ်ႇၼၼ် ဢမ်ႇၸၢႆႇၵႃႈ ၵေႃႈတေၺႃးတႅပ်းပႅတ်ႈ။ တႃႇႁႄႉၵင်ႈလွင်ႈဢဝ်ၵႂႃႇၸႂ်ႉတိုဝ်းၵၢၼ်ၽိတ်းမၢႆမီႈ တႄႇပိၵ်ႉမႃး မိူဝ်ႈဝၼ်းထီႉ 2 လိူၼ်ထူၼ်ႈ 7 ပီ 2026 မီးၶေႃႈၵႂၢမ်းၼႄဝႃႈ ဢွင်ႈတီႈပိုၼ်ႉတီႈမၵ်းတတ်းၼႆသေ တတ်းၵႂႃႇၵမ်းၸုမ်း ၵမ်းၸုမ်းၼႆယူႇ။ မၢင်ၶိူင်ႈဢမ်ႇၸႂ်ႉလႆႈယဝ်ႉ ၵူၺ်းၵႃႈ မၢင်ၶိူင်ႈယင်းတိုၵ်ႉၸႂ်ႉလႆႈယူႇ။ လွင်ႈတၢင်းဢၼ်မၢင်ၶိူင်ႈယင်းတိုၵ်ႉၸႂ်ႉၵၢၼ်လႆႈ မၢင်ၶိူင်ႈတႄႉ ၺႃးတတ်းၵႂႃႇၵမ်းလဵဝ်ၼၼ်ႉ ယွၼ်ႉၶိူင်ႈၵူတ်ႇပိူင်ဢေႃႇတေႃႇ လႄႈ ၵၢၼ်လူင်းသဵၼ်ႈမၢႆၶိူင်ႈၼိုင်ႈလႄႈ ၶိူင်ႈၼိုင်ႈပိူင်ႈၵၼ်။ မိူၼ်ၸိူင်ႉၼင်ႇ တီႈယူႇဢၼ်လူင်းသဵၼ်ႈသၢႆမၢႆ ၶၢဝ်းယၢမ်းၸႂ်ႉၵၢၼ်ၼွၵ်ႈမိူင်း ၶိူင်ႈထုၵ်ႇပိၵ်ႉလူင်းသဵၼ်ႈမၢႆၼႂ်းမိူင်း ဢၼ်လႆႈႁပ်ႉၶႂၢင်ႉ မိူင်းထႆး သိင်ႇၵႃႇပူဝ်ႇ မႃႇလေးသျႃး ၵူၺ်းၵႃႈ ၸႂ်ႉတိုဝ်းၼႂ်းမိူင်းႁူမ်ႈတုမ်မၢၼ်ႈ တိတ်းတေႃႇၶပ်းတၢမ်းပူၼ်ႉ 30 ဝၼ်း။ ၶိူင်ႈဢၼ်တိုၵ်ႉၸႂ်ႉလႆႈၼၼ်ႉ ယွၼ်ႉတိုၵ်ႉဢဝ်ၶဝ်ႈမႃးပႆႇလႆႈ 30 ဝၼ်း ဢမ်ႇၼၼ် ၵႆႉၵႆႉၶၢႆႉတီႈၸႂ်ႉမၼ်း မိူၼ်ၸိူင်ႉၼင်ႇ ၵမ်ႉၵႂႃႇၸႂ်ႉၼႂ်းမိူင်းဢၼ်လူင်းသဵၼ်ႈမၢႆဝႆႉ ၵမ်ႉမႃးၸႂ်ႉၼႂ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆ ၸင်ႇႁဵတ်းႁႂ်ႈ ပႆႇၸႂ်ႉဝၼ်းဢၼ်မၵ်းတတ်းဝႆႉ။ ၵမ်းၼႆႉ မႃးထႅင်ႈမဵဝ်း ၵူဝ်ႇပႄႇ ဢၼ်သိုဝ်ႉဝႆႉ ဢၼ်ၺႃးပိၵ်ႉလူင်းသဵၼ်ႈသၢႆမၢႆဝႆႉဝႃႈ ၸႂ်ႉတီႈႁိူၼ်း ၸႂ်ႉယူဝ်းယူဝ်း မဵဝ်းဢၼ်ဢမ်ႇလႆႈၶႂၢင်ႉၸႂ်ႉၼွၵ်ႈမိူင်း ဢၼ်လူင်းသဵၼ်ႈသၢႆမၢႆဝႆႉ ဢၼ်တိုၵ်ႉၸႂ်ႉလႆႈၼႆႉ သိုဝ်ႉဝႆႉ တႃႇၸႂ်ႉၵၢၼ်ၶၢမ်ႈမိူင်း ဝၢႆးမႃး ၸၢင်ႈၺႃးပိၵ်ႉယူႇ ယွၼ်ႉမိူင်းႁူမ်ႈတုမ်မၢၼ်ႈ ပႆႇမီးဝႂ်ၶႂၢင်ႉတၢင်းၵၢၼ်။ ပိုၼ်ႉတီႈလႄႈ ၵၢၼ်ၵူတ်ႇထတ်း တီႈဢၼ်ၶိူင်ႈ Starlink ယူႇ ဢၼ်ၺႃးပိၵ်ႉ ယူႇၼႂ်းပိုၼ်ႉတီႈ ဢၼ်ၵူတ်ႇႁၼ်ဝႃႈ ဢမ်ႇမီးဝႂ်ၶႂၢင်ႉ ဢမ်ႇၼၼ် ယၢမ်ႈပဵၼ်ဢွင်ႈတီႈ ၸုမ်းလႅၼ်ၵိၼ်ပိူၼ်ႈ မိူၼ်ၸိူင်ႉၼင်ႇ ၸုမ်းၸႃႇၽႅၼ်ႉၶဝ် ယူႇသဝ်း ဢမ်ႇၼၼ်ၵေႃႈ ႁဵတ်းၵၢၼ် ၸိူဝ်းၼႆႉ တေၺႃးပလွၵ်ႉ ၼႃႇလိူဝ်တၢင်ႇတီႈ။ ယင်းတိုၵ်ႉၸႂ်ႉၵၢၼ်လႆႈယူႇ ယူႇၼႂ်းဢွင်ႈတီႈ ဢၼ်ၶိူင်ႈၵူတ်ႇထတ်းႁႃတီႈယူႇမၼ်း ဢမ်ႇပေႃးမႅၼ်ႈယမ်လီ ဢမ်ႇၼၼ်ၵေႃႈ ပႆႇလႆႈသၵႅၼ်ႇပလွၵ်ႉတင်းမူတ်းၵမ်းလဵဝ် ဢမ်ႇလူင်းသဵၼ်ႈသၢႆမၢႆ ဢမ်ႇယိုၼ်ယၼ်တူဝ် ဢမ်ႇယိုၼ်ယၼ်တူဝ်ၸဝ်ႈၵဝ်ႇ ဢမ်ႇဢပ်ႉတဵတ်ႉၶေႃႈမုၼ်း ဢမ်ႇၼၼ် ယၢမ်ႈပႃးသၢႆမၢႆဝႃႈ ၸႂ်ႉၵၢၼ်ဢမ်ႇမႅၼ်ႈတင်း ဢၼ်လူင်းသဵၼ်ႈသၢႆမၢႆဝႆႉ တေပိၵ်ႉၵႂႃႇၵမ်းၸုမ်းၸုမ်းၼႆဢေႃႈ။ သင်တိုၵ်ႉၸႂ်ႉလႆႈယူႇၼႆ ပွင်ႇဝႃႈ လူင်းသဵၼ်ႈသၢႆမၢႆၵုမ်ႇထူၼ်ႈ ၸၢႆႇငိုၼ်းမႅၼ်ႈၶၢဝ်းယၢမ်း ဢမ်ႇယၢမ်ႈၺႃးသၢႆမၢႆဝႃႈ ၵဵဝ်ႇၶွင်ႈၵၢၼ်ၽိတ်းပၵ်းပိူင် ၸိူဝ်းၼႆႉ ၶေႃႈယွၼ်ႇယၢၼ်းပၼ်ၸူဝ်ႈၶၢဝ်း မၢင်ၶိူင်ႈဢၼ်ၸႂ်ႉတီႈၼႂ်းပိုၼ်ႉတီႈ ဢၼ်မီးသိုၵ်းၵုမ်းၵမ် ဢမ်ႇၼၼ် ၸုမ်းဢၼ်ၵွင်ႉသၢၼ်ဝႆႉႁင်းၶေႃၼၼ်ႉ တေပႆႇၺႃးပိၵ်ႉၵမ်းလဵဝ်။ မၢင်ၶိူင်ႈဢၼ်ၸႂ်ႉၵၢၼ်ၼႂ်းဢွင်ႈတီႈတိတ်းၸပ်းလႅၼ်လိၼ်ထႆးၼၼ်ႉ ၸၢင်ႈငိူင်ႉဝႄႈလွင်ႈၺႃးပိၵ်ႉၸူဝ်ႈၶၢဝ်း။ ႁုပ်ႈတူၺ်းၶိုၼ်း ၽွၼ်းယွၼ်ႈဢၼ်ၵူၼ်းဝၢၼ်ႈၵူၼ်းမိူင်းလႆႈႁပ်ႉ ဝၢႆးၺႃးပိၵ်ႉလႅင်း Starlink ၵူၼ်းမိူင်းမွၵ်ႈ 13 လၢၼ်ႉၵေႃႉ လႆႈႁပ်ႉၽွၼ်းယွၼ်ႈ ၵွပ်ႈပိူဝ်ႈဝႃႈ သၢႆတၢင်းၵပ်းသိုပ်ႇတိတ်းတေႃႇၼၼ်ႉ ၺႃးတတ်းပႅတ်ႈ။ ၵၢၼ်ႁဵၼ်းပၢႆးပိင်ႇၺႃႇ ႁူင်းႁဵၼ်းဢၼ်သွၼ်ဢွၼ်ႇလၢႆး မွၵ်ႈ 6000 တီႈ လုၵ်ႈႁဵၼ်းမွၵ်ႈ 800,000 ၵေႃႉ ၶၢတ်ႇဢိၼ်ႇထႃႇၼႅတ်ႉ တႃႇၸႂ်ႉၼႂ်းၵၢၼ်ႁဵၼ်း ၵၢၼ်လဵပ်ႈႁဵၼ်း ၵၢၼ်ၶူၼ်ႉၶႂႃႉၶေႃႈမုၼ်း။ ၾၢႆႇပၢႆးယူႇလီလႄႈ ၸုမ်းၸွႆႈထႅမ် ၵပ်းသိုပ်ႇတိတ်းတေႃႇ ၸုမ်းပရႁိတလႄႈ ႁူင်းယႃ မေႃယႃ ယၢပ်ႇႁႅင်းၼႃႇ ယွၼ်ႉၶၢတ်ႇလႅင်းၾူၼ်းလႄႈ ဢိၼ်ႇထႃႇၼႅတ်ႉ။ ၵူၼ်းပၢႆႈၽေးလႄႈ ဝၢၼ်ႈၼွၵ်ႈဢၼ်တိတ်းၸပ်းလႅၼ်လိၼ်ၵေႃႈ ၶၢတ်ႇၶၢဝ်ႇငၢဝ်း လွင်ႈလွတ်ႈၽေး ၵၢၼ်ၵပ်းသိုပ်ႇ။ သင်တေဢၢၼ်းၽဵဝ်ႈမူၺ်ႉ ၸုမ်းႁဵတ်းၵၢၼ်ဢမ်ႇလီ ၸႃႇၽႅၼ်ႉလႄႈ ပိၵ်ႉပႅတ်ႈ Starlink ပေႃးဝႃႈၼႆၸိုင် လူင်ပွင်ၸိုင်ႈ လူဝ်ႇႁႃလၢႆးတၢင်း ႁႂ်ႈၵူၼ်းဝၢၼ်ႈၵူၼ်းမိူင်း မီးလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၸႂ်ႉလီ ၼင်ႇႁိုဝ်တေဢမ်ႇတုမ်ႉတိူဝ်ႉတေႃႇ ၵၢၼ်ႁဵၼ်း ၵၢၼ်ပၢႆးယူႇလီ ၵၢၼ်တႃႇၸွႆႈထႅမ်သၢႆၸႂ်ၵူၼ်း ၵၢၼ်ၵပ်းသိုပ်ႇၵၼ် ၸိူဝ်းၼႆႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် ဢၼ်ၸႂ်ႉတိုဝ်း Starlink ယူႇၼႆႉ ၸွင်ႇမီးၶႃႈႁိုဝ်။ ယဝ်ႉၵေႃႈ ပီႈၼွင်ႉႁဝ်းၶဝ်သမ်ႉ မီးလွၵ်းလၢႆးၸိူင်ႉႁိုဝ်ၼႆၶႃႈၼေႃႈ၊ ႁၼ်ထိုင်ၸိူင်ႉႁိုဝ်ၼႆ ဢုပ်ႇဢူဝ်းလၢတ်ႈၼႄၵၼ်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။